မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 18 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၼႂ် 9 မူင်းၼႆႉၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ။ ၶၢဝ်ႇၶိုတ်းတၼ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇၸွမ်းၵၼ်ၵႂႃႇၶႃႈ။ ဢွၼ်တၢင်းသုတ်း မီးၶၢဝ်ႇလွင်ႈ တေလႆႈဝႃႈ ၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်မျၢၼ်ႇမႃႇ ဢၼ်ၺႃးၼၢႆးၼႃႈၼႆႉၶႃႈၼေႃႈ ဢေးၵျႅၼ်ႉၶႃႈၼႃႇ လႅၼ်ႈဢဝ်ၵႂႃႇၵႃႈႁႃၵၢၼ် တႃႇ 63 ၵေႃႉၼၼ်ႉၼႃႇ ၸုမ်းၶဝ်လႆႈၵႂႃႇႁူမ်ႈတူဝ်ၵၼ်သေၵေႃႈ ၶဝ်ႈမိူဝ်းတိူင်ႇဢဝ်လွင်ႈတၢင်းၽိတ်း တီႈလုမ်းၽၢႆႇၸတ်းႁႃၵၢၼ် တီႈၵုင်းထဵပ်ႈၼႆႉၶႃႈၼေႃႈ။ လႄႈၵေႃႈ ယၢမ်းတေႃႈလဵဝ် လႆႈၶိုၼ်းငိုၼ်းဢၼ်ၶဝ်လႆႈသုမ်းၵႂႃႇၼၼ်ႉယဝ်ႉ ဝႃႈၼႆၶႃႈ။ ၼႆႉၵေႃႈ ၶၢဝ်ႇ The Standard Times တႅမ်ႈဝႆႉၼင်ႇၼႆၼႆႉၶႃႈၼႃႇ။ ပဵၼ်ၵႂႃႇတီႈၸႄႈတွၼ်ႈၶျူၼ်းပူႇရီႇၼႆႉၶႃႈၼေႃႈ ဝဵင်းၼွင်ၶမ်း ၸိုင်ႈထႆးၼႆႉၶႃႈ။ တေမီးႁႅင်းၵၢၼ်ယၢၼ်မိူင်း 63 ၵေႃႉ ပိုင်ႈဢိင်ၼၢႆးၼႃႈၵေႃႉၼိုင်ႈ။ ၼၢႆးၼႃႈၼၼ်ႉၵေႃႈ ၵူၼ်းဢၼ်ႁႃၵၢၼ်ပၼ် ဢေးၵျႅၼ်ႉၵေႃႉၼႆႉၵေႃႈ ပဵၼ်မၢၼ်ႈၵူၺ်းၼင်ႇၵဝ်ႇၼႆႉၶႃႈၼႃႇ။ မၢၼ်ႈၼင်ႇၵၼ်လႅၼ်ၵၼ်ၼၼ်ႉၶႃႈၼႃႇၼေႃႈ။ 63 ၵေႃႉၼႆႉ မၼ်းဝႃႈတေႁႃၵၢၼ်ပၼ်သဵင်ႈသဵင်ႈႁေ ဢဝ်ၵႃႈသမၵ်းငၢၼ်း ၵႃႈႁႃၵၢၼ်ၵႂႃႇတင်းမူတ်းမူတ်း 500,000 ပၢႆငိုၼ်းထႆး ဝႃႈၼႆၶႃႈ။ ဝၢႆးၼၼ်ႉၵေႃႈ ၸုမ်းၶဝ်ၸိူဝ်းၼႆႉၵေႃႈ လႆႈၵႂႃႇတိူင်ႇတီႈလုမ်း ၸတ်းႁႃၵၢၼ်ပၼ်ႁေၵေႃႈ ၽၢႆႇၽူႈမီးပုၼ်ႈၽွၼ်းၶဝ် ဢဝ်လိူင်ႈဢဝ်လၢဝ်းပၼ် ဢုပ်ႇဢူဝ်းငူပ်ႉငီႉၵၼ်။ ယၢမ်းတေႃႈလဵဝ် ၼႂ်းဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ပူၼ်ႉမႃးၼႆႉ ပွႆးၸႃးၵေႃႉၼၼ်ႉ ၼၢႆးၼႃႈၵေႃႉၼၼ်ႉၵေႃႈ မႃးတႅၼ်းပၼ်ၶိုၼ်း သၢႆႈပၼ်ၶိုၼ်းငိုၼ်းၶဝ် ဢၼ်လႆႈလႅၼ်ၵႂႃႇယဝ်ႉ ဝႃႈၼႆၶႃႈ။ ၼႆႉၵေႃႈ ၼႂ်းတူင်ႇဝူင်း ဢၼ်ပဵၼ်ၸၢဝ်းၶိူဝ်းမၢၼ်ႈၼင်ႇၵၼ်ၶႃႈၼႃႇ။ ၼႂ်းတႆးႁဝ်းၵေႃႈ ႁဝ်းၶႃႈတေၵႆႉလႆႈငိၼ်းယူႇၶႃႈၼေႃႈ။ ပိုင်ႈယွၼ်းပၼ် ႁႂ်ႈႁႃၵၢၼ်ပၼ် ၸိူင်ႉၼၼ်ၸိူင်ႉၼႆ ၺႃးထုၵ်ႇယွၵ်ႇလႅၼ်ၵႂႃႇၵေႃႈ မီးၼမ်ၼႆၶႃႈၼႃႇ။ ၼႆႉၵေႃႈ ယွၼ်းၾၢင်ႉပၼ်ထႅင်ႈႁူဝ်ၼိုင်ႈ ႁႂ်ႈလႆႈၾၢင်ႉၵၼ်ဝႆႉၼႆၶႃႈၼေႃႈ။ သိုပ်ႇသေၵေႃႈ ၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ၽူႈတွႆႇႁွၵ်ႈတႅမ်ႈဝႆႉၽၢႆႇမၢၼ်ႈၶႃႈၼႃႇ။ ၼႂ်းသၢမ်ၸဵင်ႇၶမ်း တီႈထုင်ႉလိၼ်သၢမ်ၸဵင်ႇၶမ်းၼႆႉၼႆၶႃႈၼႃႇ ၸုမ်းႁဵတ်းၵၢၼ်ၸႃႇၽႅၼ်ႇၶဝ်ၸိူဝ်းၼႆႉတႄႉၵေႃႈ ၵႂႃႇမႃးလႆႈငၢႆႈလူမ်ၸႂ်ၼႆၶႃႈဝႃႈ။ သၢမ်ၸဵင်ႇၶမ်းၼႆႉၵေႃႈ မၼ်းၶႂ်ႈမၢႆထိုင်သၢမ်ၸိုင်ႈမိူင်း ဢၼ်မိူၼ်ၸိူင်ႉၼင်ႇမၼ်းပဵၼ်သၢမ်လႅမ်ထွင်းၶမ်းၼႆၶႃႈၼႃႇ။ ၶဝ်ႁွင်ႉပွတ်းၼႆႉတႄႉၵေႃႈ သၢမ်လႅမ်ၼႆႉ လႅမ်ၼိုင်ႈၵေႃႈမိူင်းမၢၼ်ႈ လႅမ်ၼိုင်ႈၵေႃႈမိူင်းထႆး လႅမ်ၼိုင်ႈၵေႃႈမိူင်းလၢဝ်းၼႆၶႃႈၼေႃႈ။ မၼ်းတေပဵၼ်ႁိမ်းမိူင်းတႆးပွတ်းဢွၵ်ႇၶူင်း ဢၼ်ပၢႆမၼ်းတေၵႂႃႇမီးယူႇၼႂ်းၼမ်ႉမႄႈၶွင်ၶႃႈၼႃႇ။ ၽၢႆႇၼိုင်ႈပဵၼ်လၢဝ်း ၽၢႆႇၼိုင်ႈထႆး ၽၢႆႇၼိုင်ႈမၢၼ်ႈၼႆၶႃႈ။ ၸုမ်းႁဵတ်းၵၢၼ်ၸႃႇၽႅၼ်ႇၸိူဝ်းၼႆႉၵေႃႈ ၵႂႃႇမႃးလႆႈလူမ်ၸႂ်ၼႃႇၼႆၶႃႈၼႃႇ ၼႂ်းလႅၼ်လိၼ်ၸိူဝ်းၼႆႉ။ ယွၼ်ႉပိူဝ်ႈၼၼ်လႄႈ ပေႃးဝႃႈၺွပ်းၽၢႆႇထႆး ပၢႆႈၵႂႃႇၽၢႆႇလၢဝ်း၊ ပေႃးၺွပ်းၽၢႆႇလၢဝ်း ပၢႆႈမႃးမိူင်းမၢၼ်ႈၼႆႉ ၶၢႆႉၵႂႃႇၶၢႆႉမႃး။ ယွၼ်ႉပိူဝ်ႈၼၼ်လႄႈ တေလႆႈဝႃႈ ဢမ်ႇမူတ်းလႆႈသေပွၵ်ႈၼႆၶႃႈၼေႃႈ။ ၸုမ်းၸႃႇၽႅၼ်ႇၸိူဝ်းၼႆႉၵေႃႈ ပေႃးတီႉတီႈၼိုင်ႈ ၺွပ်းၵႂႃႇတီႈၼိုင်ႈၼႆၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈ။ ယၢမ်းတေႃႈလဵဝ်ၵေႃႈ ပိူၼ်ႈၺွပ်းတင်းထႆးလႄႈမိူင်းလၢဝ်းၼမ်ၼႆၵေႃႈ ပၢႆႈမႃးယူႇၶိုၼ်းတၢင်းမိူင်းမၢၼ်ႈ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၼႆၶႃႈၼႃႇ။ ၼႆႉၵေႃႈ ႁႂ်ႈလႆႈဝႃႈပဵၼ်ၶၢဝ်ႇႁူဝ်ၼိုင်ႈၼႆၶႃႈ။ ယဝ်ႉၵေႃႈ မႃးထွမ်ႇတူၺ်းထႅင်ႈ ၶၢဝ်ႇၶမ်းသၢင်းငၢဝ်း မိူင်းတႆးပွတ်းၸၢၼ်းၼႆၶႃႈၼေႃႈ။ ၶၢဝ်ႇၶမ်းသၢင်းငၢဝ်း ၵမ်ႈၼမ်ၵေႃႈ တေပဵၼ်တၢင်းမိူင်းတႆးပွတ်းၸၢၼ်း ၼႂ်းထုင်ႉၼွင်တြႃး ၸႄႈဝဵင်းပၢင်လူင်ၼႆၶႃႈၼႃႇ။ မူၺ်တူၵ်း ဢမ်ႇမႅၼ်ႈၶိင်ႇမႅၼ်ႈယၢမ်းမၼ်းလႄႈၼႆၶႃႈ မူၺ်မႃးၽတ်ႉသႂ်ႇ သူၼ်ဢႃႇလူးၼႆၶႃႈၼေႃႈ သူၼ်မၼ်းၶိူဝ် ဢၼ်ၵူၼ်းမိူင်းပိုၼ်ႉတီႈၽုၵ်ႇဝႆႉ ႁႄႉၵေႃႈ သုမ်းၵႂႃႇတင်းၼမ်တင်းလၢႆ ဝႃႈၼႆၶႃႈ။ ဢၼ်ၼႆႉတႄႉၵေႃႈ ၶႃႈဢမ်ႇယၢမ်ႈလႆႈႁဵတ်းပၢႆးၽုၵ်ႇသွမ်ႈလႄႈၶႃႈ ၵေႃႈဢမ်ႇႁူႉၼႆၶႃႈၼႃႇ။ ၶဝ်ဝႃႈၼႆႉ မူၺ်ၼႆႉမႃးၽတ်ႉၵႂႃႇ ၶၢဝ်းတၢင်း 4-5 ဝၼ်းၼႆၶႃႈၼေႃႈ။ တူၼ်ႈမၼ်းၸိူဝ်းၼႆႉၵေႃႈ သမ်ႉပေႃးလမ် ပေႃးႁဵဝ်ႇၵႂႃႇသဵင်ႈၼႆၶႃႈၼႃႇ။ ၶႃႈၵေႃႈဢမ်ႇယၢမ်ႈလႆႈႁၼ်ၶႃႈၼႃႇ။ ပေႃးပဵၼ်မိူင်းႁဝ်းတႄႉ ပေႃးမူၺ်တူၵ်းၵေႃႈ ပေႃးပဵၼ်ၶၢဝ်းမၼ်း မိူၼ်ၼင်ႇၽၵ်းၶၢမ်းဢွၼ်ႇၶဝ် ၽၵ်းၵၢတ်ႇၶဝ်တႄႉၵေႃႈ မၼ်းလီၼၼ်ႉၶႃႈၼႃႇ။ ၼႆႉတႄႉၵေႃႈ မႃးတိူဝ်ႉၺႃးသူၼ်ဢႃႇလူးပိူၼ်ႈ လႆႈဝႃႈသုမ်းၵႂႃႇတင်းသဵင်ႈယဝ်ႉၼႆၶႃႈၼေႃႈ။ ဢၼ်လႆႈလူင်းတိုၼ်းလၢင်းဝႆႉၸိူဝ်းၼၼ်ႉၼႆၶႃႈၼႃႇ ပႃႇသိုဝ်ႇသိုဝ်ႉသင်ၵေႃႈၵႃႈၼႆၶႃႈ။ ၵူၺ်းၵႃႈ ၸိူဝ်းၵေႃႈလီၶႃႈၼေႃႈ ယၢမ်းတေႃႈလဵဝ် ၼႂ်းမိူင်းၶႄႇတႄႉၵေႃႈ တေႃႉမႃးယူႇၵူႈဢၼ်ၵူႈမဵဝ်းၼႆၶႃႈၼႃႇ။ ဢမ်ႇဝႃႈပဵၼ်မၼ်းၶိူဝ်ဢႃႇလူးမိူင်းၶႄႇၼႆၵေႃႈ လုၵ်ႈၵေႃႈယႂ်ႇႁူၺ်ႇ မၼ်းၵေႃႈႁၢင်ႈလီ ၵႃႈၶၼ်ၵေႃႈသမ်ႉမႃး ၶႂ်ႈပေႃးလိူဝ်သေ ဢၼ်ႁဝ်းၽုၵ်ႇၼႂ်းမိူင်းထႅင်ႈၵွၼ်ႇၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ ဢၼ်တေပဵၼ်လွင်ႈသဵင်တႃႉလူင် တႃႇပီႈၼွင်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ်ၶႃႈၼႃႇ။ ၶႄႇၼႆႉ မၼ်းၸႂ်ႈဝႃႈမၼ်းဢူမ်ဢိုၼ်လၢႆမဵဝ်း လၢႆမဵဝ်းၶႃႈၼႃႇ။ ပၢႆးမၢၵ်ႈမီး ပၢႆးၽုၵ်ႇသွမ်ႈ မၼ်းၵႄႇလိူဝ်သေႁဝ်း မၼ်းသူင်ႇလႆႈလိူဝ်သေႁဝ်း ၸိူဝ်းၼႆႉၶႃႈၼေႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈ။ မီးၶၢဝ်ႇၽိတ်းၽၢတ်ႈသပ်းလိင်းၶိုၼ်ႈမႃးထႅင်ႈဢေႃႈၶႃႈ တီႈမိူင်းၵွၵ်ႇ ၸိုင်ႈထႆး ၵုင်းထဵပ်ႈၶႃႈၼႃႇ။ ၵူၼ်းၼုမ်ႇမိူင်းမၢၼ်ႈသီႇၵေႃႉၼႆႉၶႃႈ ၺႃးၺွပ်းယွၼ်ႉပိူဝ်ႈလႆႈၶႃႈႁႅမ်တၢႆၵႂႃႇ ၵူၼ်းၶိူဝ်းဢမေႇရိၵၼ်ႇၵေႃႉၼိုင်ႈၼႆႉၶႃႈၼေႃႈ။ ပဵၼ်ၵႂႃႇတီႈၸႄႈဝဵင်း ၸႄႈတွၼ်ႈၸွမ်ထွင်း တီႈၵုင်းထဵပ်ႈဝႃႈၼႆၶႃႈ ၼႂ်းဝၼ်းထီႉ 16 လိူၼ်ထူၼ်ႈ 2 ပီ 2025 ၼႆႉဝႃႈၼႆၶႃႈၼႃႇ။ ၵေႃႉလူႉတၢႆၵႂႃႇၼႆႉၵေႃႈ ဢႃႇယု 55 ပီၼႆၶႃႈ ပဵၼ်ၵူၼ်းမိူင်းဢမေႇရိၵၼ်ႇ ၸိုဝ်ႈႁွင်ႉဝႃႈ ၵူးသတႅၼ်ႇႁဵတ်ႉ ၼႆၶႃႈၼေႃႈ။ မီးႁွႆးမၢတ်ႇၸဵပ်းတီႈတူဝ်မၼ်း မိူၼ်ၸိူင်ႉၼင်ႇ ႁွႆးမိတ်ႈတႅင်းၼႆႉ ႁႃႈၵမ်း ယဝ်ႉၵေႃႈ ၶႃမၼ်းၵေႃႈႁၵ်းဝႆႉၼႆၶႃႈၼႃႇ။ လူႉတၢႆၵႂႃႇထင်တီႈ တီႈဢၼ်ၶဝ်လႆႈၽိတ်းၽႅၵ်ႇ ၽိတ်းမေႃးၵၼ်ၼၼ်ႉဝႃႈၼႆၶႃႈၼႃႇ။ လွင်ႈတၢင်းမၼ်းတႄႉၵေႃႈမီးဝႃႈ ၶိင်းဢမေႇရိၵၼ်ႇၵေႃႉၼႆႉၼႆၶႃႈ မႃးၵျိူၵ်ႈတင်းသၢဝ်မၢၼ်ႈၵေႃႉၼိုင်ႈၼႆၶႃႈၼေႃႈ။ မၼ်းမေႃၶႅၼ်မေႃႁၢင်ႈၼႆႉၼႃႇလႄႈ တင်းသၢဝ်ၼႆႉၵေႃႈ လႆႈၽႄတၢင်းၵၼ် မိူဝ်ႈလိူၼ်ပူၼ်ႉမႃးၼၼ်ႉယဝ်ႉဝႃႈၼႆၶႃႈ။ ဝၢႆးၽႄတၢင်းယဝ်ႉၵေႃႈ မၼ်းသမ်ႉၶႂ်ႈၶိုၼ်း ၶႂ်ႈယွၼ်းလီၶိုၼ်းသၢဝ်ၵေႃႉၼႆႉ သၢဝ်ၵေႃႉၼႆႉသမ်ႉဢမ်ႇၽွမ်ႉမၼ်းလႃးလႃးၼႆၶႃႈၼႃႇ။ ယဝ်ႉၵေႃႈ မၢၼ်ႈသီႇၵေႃႉဢၼ်ဝႃႈၼႆႉသမ်ႉပဵၼ် တေလႆႈဝႃႈ လုၵ်ႈပီႈလုၵ်ႈၼွင်ႉၵၼ်တင်းသၢဝ်ၵေႃႉၼႆႉၼႆၶႃႈၼေႃႈ။ မၼ်းသမ်ႉၸူးထၢင်ႇထိူမ်ဝႃႈ သီႇၵေႃႉၼႆႉၼႆႉ ပဵၼ်ၸူႉၵၼ်တင်းသၢဝ်မၼ်းၼၼ်ႉသေၼႆ မၼ်းၸူးထၢင်ႇထိူမ်ၼႆၶႃႈ။ ဢဝ်မိတ်ႈဢဝ်ႁွၵ်ႇၼႆႉ မႃးႁႃယူႇလၢႆဝၼ်းၼႆၶႃႈၼႃႇ။ ထိုင်တီႈ မၢၼ်ႈသီႇၵေႃႉၼႆႉၵေႃႈ ဢမ်ႇယိူၼ်ႉလႆႈၵေႃႈ မၢင်ၶိုၼ်းၼၼ်ႉၶႃႈၼႃႇၼေႃႈ။ ထိုင်တီႈပေႃးလႆႈတၢႆၵႂႃႇၼႆၶႃႈ။ ၵူၼ်းဢၼ်ႁဵတ်း သီႇၵေႃႉၼႆႉၵေႃႈ မီးၸိုဝ်ႈဝႃႈ သေႃႇၺႄးဢူး သေႃႇတႅတ်ႉ ယေးမိၼ်းတူႇတီႇယူဝ်ႇ ၼႆၶႃႈၼႃႇ။ လႅပ်ႈၸိုဝ်ႈတႄႉၵေႃႈ လႅပ်ႈတူၺ်းတေပဵၼ်ၸၢဝ်းၶိူဝ်းမၢၼ်ႈၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၼႆၶႃႈ။ မိူဝ်ႈဝႃးသမ်ႉ ဢၼ်ဢဝ်ၾႆးၸုတ်ႇၵၼ်ႁေ တွႆႇႁူဝ်ၵၼ်ၼၼ်ႉၵေႃႈ ထႅင်ႈတီႈၼိုင်ႈၼႆၶႃႈၼႃႇ။ ဝူင်ႈဝၢင်းၼႆႉ မိူင်းႁူမ်ႈတုမ်မျၢၼ်ႇမႃႇ ၵူၼ်းႁႅင်းၵၢၼ်ယၢင်ႈ မိူင်းမၢၼ်ႈမျၢၼ်ႇမႃႇၵေႃႈ ငၢႆႈငၢႆႈၼႆၶႃႈၼေႃႈ။ ၵမ်းၼႆႉထိုင်တီႈ လႆႈၶႃႈႁႅမ်တၢႆၵႂႃႇ ဢမေႇရိၵၼ်ႇၵေႃႉၼိုင်ႈၼႆၶႃႈၼႃႇ။ ၼႆႉၵေႃႈ ၽွၼ်းယွၼ်ႈမၼ်း ၸိုဝ်ႈၵေႃႈ ႁႂ်ႈမေႃယူႇမေႃၵိၼ်ၵၼ်ၵွၼ်ႇၶႃႈၼႃႇ။ ၵမ်းၼႆႉ မႃးထွမ်ႇထႅင်ႈႁူဝ်ၼႆႉၶႃႈ။ ၶၢဝ်ႇ VOM တႅမ်ႈမႃး ယၢမ်းတေႃႈလဵဝ် ယေးငိုၼ်းၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ထုတ်ႇပၼ်ငိုၼ်း ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မီးလွင်ႈမၵ်းမၼ်ႈဝႆႉလႄႈ ဢမ်ႇႁဵတ်း တေလႆႈဝႃႈ မၼ်းဢမ်ႇဢသိၼ်ပီႇၶႃႈၼႃႇ၊ မၼ်းၶႅမ်ႉလႅပ်ႈၼၼ်ႉၶႃႈၼႃႇ။ ႁဝ်းၶႂ်ႈလႆႈ 200 သႅၼ်ၼႆၵေႃႈ ယေးငိုၼ်းၸိူဝ်းၼႆႉသမ်ႉ ဢမ်ႇထုတ်ႇပၼ်လႆႈ။ ပေႃးၶႂ်ႈလႆႈၼမ် ႁဝ်းၵေႃႈ ၵႃႈတေလႆႈၵႂႃႇထုတ်ႇဢွၵ်ႇတၢင်းၼွၵ်ႈမၼ်း လႆႈပၼ်ၵႃႈထုတ်ႇမၼ်းၼႆႉ ဢဝ်ဢွၵ်ႇတီႈႁၢၼ်ႉၶၢႆၶွင်လႄႈ ဢၼ်ပဵၼ် ဢၼ်ပိူၼ်ႈႁဵတ်းႁႃၵိၼ်ၼႂ်းၵႄႈမၼ်းမီးၼၼ်ႉၶႃႈၼႃႇ။ ၽၢႆႇငဝ်ႈငုၼ်းယေးငိုၼ်းလူင် မိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈသင်လႄႈ လႆႈႁဵတ်းၸိူင်ႉၼႆလႃႇၼႆ ငိုၼ်း တူဝ်ငိုၼ်းၶႃႈၼႃႇ ဢၼ်ပၼ်ႇယူႇၼႂ်းၵၢၼ်ဢုပ်ႉပိူင်ႇ ၼႂ်းပၢႆးမၢၵ်ႈမီး ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၼႆႉ လႆႈမၵ်းမၼ်ႈဝႆႉၼႆၶႃႈ။ ဢမ်ႇၸႂ်ႈဝႃႈ ၵႃႈပႄႉၵႃႈထုတ်ႇဢွၵ်ႇလႆႈၼႆၵေႃႈ မၼ်းတေၸၢင်ႈႁဵတ်းႁႂ်ႈပၢႆးမၢၵ်ႈမီး မိူင်းႁူမ်ႈတုမ်မျၢၼ်ႇမႃႇ တေလႆႈဝႃႈ မၼ်းတေၸၢင်ႈႁဵတ်းႁႂ်ႈမၼ်း မီးလွင်ႈၸုတ်ႈယွမ်းၵႂႃႇ ဢမ်ႇတဵမ်ထူၼ်ႈလႆႈၸိူင်ႉၼၼ်ၼႆၶႃႈၼႃႇ။ သင်ၸိူဝ်ႉဝႃႈ ၵႃႈပႄႉၵႃႈထုတ်ႇၵႂႃႇမူတ်းမူတ်းၼႆၵေႃႈ ၵၢၼ်ယေးငိုၼ်းမိူင်းမၢၼ်ႈၵေႃႈ မၼ်းတေၸၢင်ႈပဵၼ်ၸႅမ်ႇလႆႈၵႂႃႇ တေၵိုတ်းၶမ်ၵႂႃႇ ၸိူင်ႉၼႆၵေႃႈ ၸၢင်ႈပဵၼ်လႆႈ။ တႃႇတေႁႄႉၵင်ႈလွင်ႈတၢင်းၸိူဝ်းၼၼ်ႉၵေႃႈ လႆႈဢွၵ်ႇဝႆႉ ပၵ်းပိူင်ၶေႃႈၼႆႉဝႃႈၼႆၶႃႈ။ ယၢမ်းတေႃႈလဵဝ် ၶႃႈၵေႃႈဢမ်ႇလႆႈယူႇမိူင်းမၢၼ်ႈလႄႈ ၶႃႈၵေႃႈဢမ်ႇႁူႉဝႃႈ ယေးငိုၼ်းမိူင်းႁူမ်ႈတုမ်မျၢၼ်ႇမႃႇ ယၢမ်းတေႃႈလဵဝ်ၼႆႉ ပေႃးဝႃႈၶႃႈၶႂ်ႈထုတ်ႇငိုၼ်းထုတ်ႇပၼ်လႆႈၼမ်သုတ်းၵႃႈႁိုဝ် ၸိူင်ႉၼႆၵေႃႈ ပေႃးပီႈၼွင်ႉၶဝ်ယူႇၼႂ်းမိူင်းၼႆၵေႃႈ ၶွမ်းမႅၼ်ႉၶဝ်ႈမႃးလႆႈၶႃႈၼႃႇ။ မိူဝ်ႈပူၼ်ႉမႃး မိူဝ်ႈၶိင်းမဵဝ်းလႆႈၶဝ် တႄႇႁုပ်ႈသိမ်းဢႃႇၼႃႇၼၼ်ႉတႄႉၵေႃႈ မၢင်ပွၵ်ႈၵေႃႈလႆႈ 5 သႅၼ်သုင်သုတ်း မၢင်ပွၵ်ႈၵေႃႈလႆႈ 10 သႅၼ်သုင်သုတ်း ၸိူင်ႉၼၼ်တႄႉၵေႃႈ ႁဝ်းၶႃႈယၢမ်ႈၺႃးမႃးယူႇၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ တေၶႅၼ်းလီသေၼၼ်ႉယူႇ။ ၵူၺ်းၵႃႈ ပေႃးဝႃႈၶႂ်ႈလႆႈၼမ်ၼမ် လႆႈၵႂႃႇႁႃထုတ်ႇတၢင်းၼွၵ်ႈမၼ်းႁေ ႁၢမ်ႈလႆႈပၼ်ၵႃႈထုတ်ႇမၼ်းႁေ ၸိူင်ႉၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ႁူဝ်ၼိုင်ႈၶႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ထႅင်ႈယဝ်ႉၶႃႈၼေႃႈ။ ပီႈၼွင်ႉမိူင်းတႆးပွတ်းၸၢၼ်း ဢၼ်ယူႇၼႂ်းၸႄႈဝဵင်းယွမ်ငၢၼ်းၼႆႉၶႃႈ မီးၸုမ်းလၢႆပႃႈလၢႆၽၢႆႇ ပႃးတင်းသိုၵ်းမၢၼ်ႈ ၶဝ်ႈမိူဝ်းယူႇၼႂ်းပိုၼ်ႉတီႈ ပႃးတင်းပျူႇသေႃးထီး ပဢူဝ်း ထၼု မီးၸေး မီးၸွတ်ႇ မီးႁႃႈႁူၵ်းၸုမ်းၼႆႉၶႃႈ။ ယွၼ်ႉပိူဝ်ႈၼၼ်လႄႈ တႃႇတေသိုပ်ႇယူႇၵႂႃႇၵေႃႈ မႆႈၸႂ်မႆႈၶေႃးၼႆႉၶႃႈၼေႃႈ။ ၵမ်းၶဝ်ႈမႃးၼႂ်းဝၢၼ်ႈၼႂ်းသူၼ်ႁေၵေႃႈ ၺွပ်းတီႉမတ်ႉၵႂႃႇၸႅတ်ႈၵႂႃႇထၢမ်ၼႆႉၶႃႈ။ ၸၼ်ပေႃႇတႃႇၼႆႉၶႃႈၼႃႇ။ ၸၼ်ပေႃႇတႃႇၼႆႉ ပွင်ႇဝႃႈ ႁွင်ႉၶျေႃးၼၼ်ႉၶႃႈၼႃႇ ႁႃၶျေႃး တင်းၵူၼ်းတင်းၵႃးတင်းလူတ်ႉၶိူင်ႈၼႆႉၶႃႈ။ ဢမ်ႇၼၼ်ၵေႃႈ ၺွပ်းၵႂႃႇႁေၵေႃႈ ၸႂ်ႉႁႃငိုၼ်းၼႆႉ ၵႂႃႇထုတ်ႇၶိုၼ်း ၸိူဝ်းၼႆႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼမ်ၼႃႇၸိူင်ႉၼႆလႄႈ တႃႇတေယူႇသဝ်းၵႂႃႇၵေႃႈ လီၵူဝ်လီၵၢတ်ႇတႄႉတႄႉ ဢမ်ႇလွတ်ႈၽေးၼႆႉၶႃႈၼႃႇ။ ပီႈၼွင်ႉဝဵင်းယွမ်ငၢၼ်း မိူင်းတႆးပွတ်းၸၢၼ်းႁဝ်းၶဝ်ၵေႃႈ လႆႈႁူႉဝႃႈၼင်ႇၼႆ။ ၶၢဝ်းယၢမ်းတေတဵမ်ယဝ်ႉလႄႈၶႃႈ တေယွၼ်းလိုဝ်ႈဝႆႉၵွၼ်ႇၶႃႈ။ မႂ်ႇသုင်ၶႃႈ။